မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ဢၼ်ၼႆႉၵေႃႈ ပဵၼ်ၶၢဝ်ႇလင်ထဵင်ယဝ်ႉၼႆၶႃႈဢေႃႈ။ မီးၵူၼ်းၸၢႆး ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵေႃႉၼိုင်ႈ လူင်းလဵၼ်ႈပၢင်ႇလၢႆႇသေၵေႃႈ တီႉယွပ်းပႃလၢဝ် ဢၼ်ပိူၼ်ႈႁႄႉႁၢမ်ႈဢမ်ႇပၼ်လဵၼ်ႈၼၼ်ႉ ဢဝ်မႃးလဵၼ်ႈၼႆသေလႄႈ ထုၵ်ႇၺႃးသႄႉသွမ်း တင်းၼမ်တင်းလၢႆ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈထီႉ 3 ပီ 2025 ယူႇတီႈၽူႈသိုဝ်ႇၶၢဝ်ႇၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၵူၼ်းၸၢႆး ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵေႃႉၼိုင်ႈ လူင်းလဵၼ်ႈၼမ်ႉပၢင်ႇလၢႆႇ ပေႃးယဝ်ႉၵေႃႈ တီႉယွပ်းပႃလၢဝ် ဢမ်ႇၼၼ်ၵေႃႈ လၢဝ်ပၢင်ႇလၢႆႇၼႆႉ မႃးလဵၼ်ႈၼႆဢေႃႈ။ ၵူၼ်းႁိမ်းႁွမ်းပိူၼ်ႈႁၢမ်ႈယူႇၵေႃႈ မၼ်းၸၢႆးဢမ်ႇထွမ်ႇ ဢမ်ႇသူၼ်ၸႂ်ၼႆၶႃႈ။ ႁေၵေႃႈ ပိူၼ်ႈၵေႃႈဢဝ်မႃးတၢင်ႇမႃးႁၢင်ႈၼိူဝ် သူဝ်ႇသျႄႇမီႇတီႇယႃႇ ဝႃႈသင်ဝႃႈ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈ ၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈမႃးႁၼ်ယဝ်ႉၼႆၵေႃႈ ဢွၼ်ၵၼ်မႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈ။ မၢင်ၵေႃႉၵေႃႈဝႃႈ တေလႆႈဝႃႈၸိူင်ႉႁိုဝ် ႁဵတ်းသင်လႄႈ ႁဵတ်းၸိူင်ႉၼႆ လွင်ႈႁဵတ်းသၢင်ႈၼႆႉ တေလႆႈဝႃႈၸိူင်ႉႁိုဝ် လိူင်ႈၸိုင်ႈၼႃႇ လီၸင်းၼႃႇၼႆၼေႃႈ။ ဢူၺ်း တင်းၼမ်တင်းလၢႆဢေႃႈၶႃႈ။ တီႈပိူၼ်ႈမႃးၼႆႉ ဢမ်ႇႁဵတ်းၸွမ်းပၵ်းပိူင်ပိူၼ်ႈ ယဝ်ႉၵေႃႈ ဢမ်ႇၼပ်ႉယမ်ၾိင်ႈပိုၼ်ႉတီႈပိူၼ်ႈ ၶႂ်ႈႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ မႃးဢဝ်တၢင်းၽိတ်းမၼ်း ဢမ်ႇၶႂ်ႈႁႂ်ႈမႃးႁဵတ်းႁေၵေႃႈ ၶႂ်ႈႁဵတ်းသင်ၵေႃႈ ႁဵတ်းလူင်ၵႂႃႇ ႁဵတ်းၼႆၼၼ်ႉၼႃႇၼေႃႈ။ ၵူၼ်းဝၢၼ်ႈၶဝ်ၵေႃႈ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆတင်းၼမ်။ ပိူင်ပဵၼ်ၼႆႉတႄႉၵေႃႈ ပဵၼ်ၵႂႃႇတီႈပၢင်ႇလၢႆႇ တီႈႁၢတ်ႇယၢၼ်ႇၼုၺ်း ဢၼ်မီးဝႆႉယူႇတီႈ ဢိူင်ႇတႃႇဝႆႉ ၸႄႈဝဵင်းမိူင်းၽူးၵဵတ်ႇ ဝႃႈၸိူင်ႉၼႆၶႃႈ။ ႁဵတ်းၼႆႁေၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်သၢၵ်ႈသေႇလၵ်းထၢၼ်မၼ်းႁေၵေႃႈ တေၶပ်းၶိုင်ၵႂႃႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ လွင်ႈႁဵတ်းသၢင်ႈၸိူင်ႉၼင်ႇၼႆၼႆႉ မၼ်းႁဵတ်းႁႂ်ႈပဵၼ်ၽေးတေႃႇသတ်းၼႂ်းပၢင်ႇလၢႆႇ ပေႃးယဝ်ႉၵေႃႈ မီးၽွၼ်းတူမ်ႉယွၼ်ႈတေႃႇပႃး သိင်ႇဝႅတ်ႉလွမ်ႉ သၽႃႇဝသိင်ႇဝႅတ်ႉလွမ်ႉ ႁဵတ်းၸိူင်ႉၼႆၼႆဢေႃႈ ပီႈၼွင်ႉႁဝ်းၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်သိုဝ်ႇၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈဢၼ် လိုဝ်းလင်ဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ပဵၼ်ႁႅင်းၵၢၼ်ယၢၼ်မိူင်းၼႆၼႆႉ မၼ်းလူဝ်ႇလႆႈသတိတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၶၢဝ်ႇၸိူင်ႉၼႆဢွၵ်ႇမႃးယဝ်ႉၼႆႁေလႄႈၵေႃႈ လႆႈႁၼ်တၢင်းၽဵတ်ႉ ၽူးၵဵတ်ႉထၢမ်းၶဝ်ၶႃႈၼေႃႈ ၵေႃႈလႆႈဢွၵ်ႇမႃးတႅမ်ႈတၢင်ႇထႅင်ႈၶႃႈၼေႃႈဝႃႈ မိူဝ်ႈလဵဝ်တီႈၽူးၵဵတ်ႉၼႆႉ မီးႁႅင်းၵၢၼ်ယၢၼ်မိူင်း တင်းၼမ်တင်းလၢႆ တီႈဢၼ်ယူႇသဝ်းၼႆႉ ဢၢၼ်ႇႁူဝ်သႅၼ်မၼ်း ဝႃႈတီႈဢၼ်ဢမ်ႇမီးဝတ်းမီးဝႂ်ႁေၵေႃႈ လၵ်ႉလွမ်ယူႇသဝ်းယူႇၼႆၶႃႈ။ ဢၼ်မီးဝတ်းဝႂ်သေယူႇၵေႃႈမီး ၸိူင်ႉၼႆ ၵွပ်ႈပိူဝ်ႈၼၼ်လႄႈ ၶႂ်ႈႁႂ်ႈၸဝ်ႈၼႃႈတီႈၶဝ်ၼႆႉ လူင်းပိုၼ်ႉတီႈၵူတ်ႇထတ်း လိူဝ်သေၼၼ်ႉ ၵူၼ်းဝၢၼ်ႈၶဝ်ၵေႃႈ ႁၼ်ထႅင်ႈဝႃႈ ၸွမ်းၼိူဝ်ၵုၼ် ၸွမ်းပိုၼ်ႉတီႈ မၢင်ပိုၼ်ႉတီႈၼႆႉ မီးႁႅင်းၵၢၼ်တီႈဢၼ်မႃးႁဵတ်းၵၢၼ် ဢၼ်ႁိမ်ၵၢၼ်ၵူၼ်းထႆး ဝႃႈသင်ဝႃႈၸိူင်ႉၼႆၵေႃႈ မီးတင်းၼမ်ၼႄႇၼႆ ပိူၼ်ႈၵေႃႈတၢင်ႇၸိူင်ႉၼႆမႃးထႅင်ႈ။ မၼ်းပွင်ႇဝႃႈ ပေႃးဝႃႈပိူၼ်ႈႁၼ်ၵူၼ်းၵေႃႉၼိုင်ႈႁဵတ်းၽိတ်းၼႆ ပိူၼ်ႈၵေႃႈတိုၵ်ႉၶႂၢၵ်ႈ ၵႂၢင်ႈၵႂၢင်ႈၶႂၢင်ၶႂၢင်မႃးၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၶဝ်တႄႉၵေႃႈ ၶႂ်ႈႁႂ်ႈၸဝ်ႈၼႃႈတီႈၶဝ်ၼႆႉ ထတ်းပႃး လွင်ႈႁႅင်းၵၢၼ်ၽိတ်းပၵ်းပိူင်မၢႆမီႈ ႁႅင်းၵၢၼ်ႁဵတ်းၵၢၼ်ဢမ်ႇမႅၼ်ႈၸွမ်းၼင်ႇၼႂ်းဝတ်းဝႂ်တူဝ်ၸဝ်ႈၵဝ်ႇ မိူၼ်ၸိူင်ႉၵၢၼ်ၵႃႉၵၢၼ်ၶၢႆ ၵၢၼ်ႁၢင်ႈဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ပဵၼ်ၶၢဝ်ႇတီႈလင်ဝႆႉယူႇထႅင်ႈယဝ်ႉ ႁဵတ်းၼႆၶႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းႁဝ်းဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈမီး ၶၢဝ်ႇငၢဝ်းတၢင်းပွတ်းတွၼ်ႈမိူင်းတႆးပွတ်းႁွင်ႇၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၼႆႉၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇ ၸိူင်ႉၼႆၶႃႈဢေႃႈ။ သိုၵ်းမၢၼ်ႈၶႃႈ ပွႆႇမၢၵ်ႇသႂ်ႇသင်ႇၶၸဝ်ႈလႄႈ ၵူၼ်းမိူင်းၼွင်ၶဵဝ်ၼႆႉ လူႉသဵင်ႈသၢႆၸႂ်ၵႂႃႇ 14 ၵေႃႉဝႃႈၼႆ။ ပူၼ်ႉမႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 လိူၼ် 4 လွင်ႈ 3 ၶမ်ႈ ပီတႆး 2119 ၼီႈ ၶၢဝ်းယၢမ်းႁူဝ်ၶမ်ႈ 5 မူင်းပၢႆၶႃႈ ၸုမ်းသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်း ပွႆႇမၢၵ်ႇတူၵ်းသႂ်ႇတီႈ ဝတ်ႉပရိယတ်ႉတိ ၸိင်ႇယတၼႃႇ လႄႈတင်းသင်ႇၶၸဝ်ႈ လႄႈသင်ႇၶၸဝ်ႈလႆႈဢွၼ်ၵၼ် တေလႆႈဝႃႈလႆႈလွၼ်ႉၵႂႃႇၶႃႈၼေႃႈ ၵဝ်ႈပႃး ၵူၼ်းမိူင်းလူႉသဵင်ႈသၢႆၸႂ်ၵဝ်ႈၵေႃႉဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ တီႈဝဵင်းၼွင်ၶဵဝ် ဢမ်ႇမီးပၢင်တိုၵ်းသင်သေလႄႈ သိုၵ်းမၢၼ်ႈတင်ႈၸႂ်ပွႆႇမၢၵ်ႇသႂ်ႇ ဢွင်ႈတီႈၵူၼ်းမိူင်းယူႇသဝ်းၵူၺ်း။ ၵူၼ်းမိူင်းၸိူဝ်းဢၼ်လႆႈမၢတ်ႇၸဵပ်းယွၼ်ႉမၢၵ်ႇသိုၵ်းမၢၼ်ႈၼႆႉၵေႃႈ မီးမိူၼ်ၵၼ်လႄႈ ႁိူၼ်းယေးၵေႃႈလူႉၵွႆတင်းၼမ်။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 11 ပီ 2024 ၽွင်းၵူၼ်းမိူင်းတိုၵ်ႉၼင်ႈၵိၼ်ၼမ်ႉၼဵင်ႈ ၼႂ်းလၢၼ်ႉၼမ်ႉၼဵင်ႈၸိမ်း လၢၼ်ႉသၢၼ်းဝဵင်းၼွင်ၶဵဝ်ယူႇၼၼ်ႉၵေႃႈ ၸုမ်းသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇလႄႈ မီးၵူၼ်းမိူင်းလႆႈလူႉသဵင်ႈၵႂႃႇ 11 ၵေႃႉ ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈပဵၼ်တီႈဝဵင်းၼွင်ၶဵဝ်ၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေၶႂ်ႈယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ တၢင်းပွတ်းတွၼ်ႈတီႈဝဵင်းၼမ်ႉၸၢင်ၼႆၶႃႈဢေႃႈ။ တီႈဝဵင်းၼမ်ႉၸၢင်ၼႆႉ ၵမ်းၶႃႈၼႃႈၶႃႈ တေယွၼ်းဢဝ်ၶႅပ်းႁၢင်ႈၼႄပၼ်ပီႈၼွင်ႉၶႃႈဢိတ်းၼိုင်ႈ။ ၾႆးမႆႈၵၢတ်ႇတီႈၼမ်ႉၸၢင်ၼႆၶႃႈဢေႃႈ ပီႈၼွင်ႉၶႃႈ။ မိူဝ်ႈလဵဝ်ၵေႃႈ မၼ်းႁွတ်ႈထိုင်မႃးၶၢဝ်းမႆႈယဝ်ႉၼေႃႈ ၶၢဝ်းႁႅင်ႈၶၢဝ်းႁွင်ႇယဝ်ႉၼႆႁေလႄႈ ၾႆးၵေႃႈမၼ်းမႆႈငၢႆႈ မၼ်းလၢမ်းမႆႈငၢႆႈၼေႃႈ။ လွင်ႈၵၢၼ်ၸႂ်ႉတိုဝ်းၾႆး လွင်ႈႁုင်ၶဝ်ႈႁုင်ၽၵ်းလႄႈ ၸိူဝ်းၼႆႉၵေႃႈ ႁႂ်ႈတိူဝ်းသတိၵၼ်သေၵမ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ၶႅပ်းႁၢင်ႈမၼ်း ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 မိူဝ်ႈဝႃးၼႆႉၵူၺ်းၶႃႈ ၼႆၶႃႈၼႃႈ လိူၼ် 4 လွင်ႈ 4 ၶမ်ႈ ပီတႆး 2119 ၼီႈ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ၾႆးမႆႈၼႂ်းၵၢတ်ႇဝဵင်းၼမ်ႉၸၢင် တႄႇမႆႈမိူဝ်ႈၶၢဝ်းယၢမ်း 10 မူင်း 20 တေႃႇထိုင် 11 မူင်း 57 ၸင်ႇၵွႆႈမွတ်ႇၵႂႃႇ ယွၼ်ႉပိူဝ်ႈဝႃႈ ၾႆးၾႃႉၶျွတ်ႉသေၵေႃႈ ၸင်ႇလႆႈမႆႈၵႂႃႇဝႃႈၼႆ။ လွင်ႈလူႉၸူမ်းတႄႉၵေႃႈ တေပဵၼ်လၢၼ်ႉၶၢႆၵူၼ်ႇသွင်လင် ႁၢၼ်ႉၶၢႆၶဝ်ႈသွႆးၼိုင်ႈလင် ႁိူၼ်းၼိုင်ႈလင် ႁူမ်ႈပဵၼ်သီႇလင် တေတူၵ်းသၢင်ႈငိုၼ်း လူႉၸူမ်းယူႇမွၵ်ႈ 8000 သႅၼ်ပၢႆ ၸိူဝ်းၼႆႉၶႃႈ။ တၢင်းၾၢႆႇၸုမ်းၶႄၾႆးၶဝ်ၼႆႉၵေႃႈ ၵႂႃႇၸွႆႈထႅမ်ယူႇလႄႈ လွင်ႈလူႉသဵင်ႈမၢတ်ႇၸဵပ်းတႄႉၵေႃႈ ဢမ်ႇလႆႈႁူႉၸွမ်းဝႃႈၼႆ။ ထိုင်မႃးၶၢဝ်းမႆႈယဝ်ႉလႄႈ လွင်ႈၸႂ်ႉတိုဝ်းၾႆး ၾႆးၾႃႉၸိူဝ်းၼႆႉ လီလႆႈၾၢင်ႉသတိတႄႉတႄႉ ဢမ်ႇလီပွႆႇဝႆႉလူမ်လၢမ် ၵႆႉၵႆႉၸႅတ်ႈတူၺ်းၶိူင်ႈၶူဝ်းႁိူၼ်းယေး ယူႇတႃႇသေႇ လီတီႈသုတ်းဝႃႈၼႆ။ ၶေႃႈမုၼ်းတင်းသွင်တွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်သိုဝ်ႇၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉဝႃႈၼင်ႇၼႆၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၵၼ်ၵူႈမိူဝ်ႈဝႃးၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။